ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇပွင်ႇၵႂၢမ်းလွင်ႈ ဝဵင်းတူၼ်ႈတီး ၵတ်းယဵၼ်လွတ်ႈၶဵၼ်မႃးၶၢဝ်းႁိုင် ထိုင်ပၢၼ်သိုၵ်းယိုတ်းမိူင်း ၵူၼ်းႁၢႆႉလိူင်ႈၼမ်မႃးၶိုၼ်း လႄႈ ၵၢၼ်ထုၵ်ႇလႆႈၶႄႉ ဢမ်ႇလႆႈၶႄႉၵၼ်ႁဵတ်း ၼႆၼၼ်ႉၶႃႈဢေႃႈ။ ဢွၼ်တၢင်းသုတ်း ပီႈၼွင်ႉႁဝ်းၶႃႈ တေလႆႈငိၼ်းထွမ်ႇပွင်ႇၵႂၢမ်းလွင်ႈ ဝဵင်းတူၼ်ႈတီး ၵတ်းယဵၼ်လွတ်ႈၶဵၼ်မႃးၶၢဝ်းႁိုင် ထိုင်ပၢၼ်သိုၵ်းယိုတ်းမိူင်း ၵူၼ်းႁၢႆႉလိူင်ႈၼမ်မႃးၶိုၼ်း ၼႆၼၼ်ႉၶႃႈဢေႃႈ။ ဝဵင်းလူင်ဢၼ်သုင်လိူဝ်ၼႃးၼမ်ႉပၢင်ႇလၢႆႇ 4000 ထတ်း လိူဝ်လိူဝ်ဝဵင်းတူၼ်ႈတီးၼႆႉ မိူဝ်ႈဢွၼ်တၢင်း ၸဵမ်ငဝ်းလၢႆးလႄႈ ၾိင်ႈၾႃႉရႃႇသီႇ ယၢမ်ႈၵတ်းယဵၼ်ၸိုၼ်ႈသႂ်မႃးတႃႇသေႇ။ ဝၢႆးသေ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢၼ်ၶိုၼ်ႈႁဵတ်းၸွမ်ၸိုင်ႈယူႇယၢမ်းလဵဝ် ယိုတ်းဢဝ်ဢႃႇၼႃႇၸိုင်ႈမိူင်းယဝ်ႉတႄႉ မိူင်းလီၵေႃႈ ယဵၼ်းပဵၼ်မိူင်းႁၢႆႉ၊ ဝဵင်းၶိုၼ်ႈယႂ်ႇၵေႃႈ လႅၵ်ႈလၢႆႈယဵၼ်းပဵၼ်ၵႂႃႇ တီႈမီးၽူႈလၵ်ႉၸၵ်ႉၶုတ်ႈၼမ်လိူင်ႇ။ မိူၼ်ၼင်ႇ တၢင်ႇတီႈတၢင်ႇဝဵင်းယဝ်ႉ ၵူၼ်းမိူင်းၼႂ်းဝဵင်းတူၼ်ႈတီးၵေႃႈ လႆႈယူႇၸွမ်းလွင်ႈၵူဝ်လွင်ႈႁႄ ဢမ်ႇမီးလွင်ႈႁူမ်ႇလူမ်ႈတမ်းၸႂ်။ လွင်ႈၼႆႉ ၸၢႆးသိူဝ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ဝဵင်းတူၼ်ႈတီးၼႆႉ ၸဵမ်ၵူၼ်းမိူင်းတႆးမိူင်းမၢၼ်ႈ မိူင်းတႂ်ႈမိူင်းၼိူဝ် ၽႂ်ႁွတ်ႈၽႅဝ်ယဝ်ႉၵေႃႈ ၵႆႉဢွၼ်ၵၼ်ယွင်ႈဢၢမ်း တၢင်းၵတ်းတၢင်းယဵၼ်ဢွၼ်မၼ်း။ ၾိင်ႈၾႃႉရႃႇသီႇလီ ၸၢဝ်းၶိူဝ်းလၢၵ်ႇလၢႆး လီမူၼ်ႈလီသိူဝ်းတႄႉတႄႉ။ ယၢမ်းလဵဝ်တႄႉ ယဵၼ်းပဵၼ်ဝဵင်းဢၼ်မီးၵူၼ်းမိူင်းၵူဝ်ႁႄၽေး ဢၼ်ဢမ်ႇၶၢတ်ႈလၢမ်းလႆႈ ၵႂႃႇလႂ်ပႆလႂ်ၵေႃႈလႆႈၾၢင်ႉ ယွၼ်ႉဝႃႈၵႆႉမီးၸူၼ်ၽူႈလၵ်ႉၸၵ်ႉၶုတ်ႈ လွင်ႈတီႉၺွပ်းၵၼ်ၸိူဝ်းၼႆႉမႃးၶိူဝ်းယဝ်ႉ။ တေႃႈၼင်ႇလုၵ်ႈဢွၼ်ႇလုၵ်ႈႁဵၼ်းၸိူဝ်းၼႆႉ ၵၢင်ဝၼ်းသႅၵ်ႇသႅၵ်ႇ ယင်းၺႃးၶႃႈႁႅမ်။ ၵူၼ်းမိူင်းၸိူဝ်းၺႃးၸူၼ်ၸိူဝ်းၼႆႉၵေႃႈၼမ်။ မၢင်ႁိူၼ်းႁတ်းဢွၵ်ႇၶၢဝ်ႇ မၢင်ႁိူၼ်းဢမ်ႇႁတ်း။ ၼႂ်းႁူဝ်ပီ 2026 လိူၼ်ထူၼ်ႈ 1 ဝၼ်းထီႉ 23 ၼၼ်ႉ တီႈပွၵ်ႉၵၢၼ်ႇၸီး လုၵ်ႈဢွၼ်ႇ 7 ၶူပ်ႇၵေႃႉၼိုင်ႈ ဢၼ်တိုၵ်ႉၶိုၼ်ႈၸၼ်ႉ 2 ၺႃးၸုမ်းဢမ်ႇႁူႉၾၢႆႇ ၶီႇၵႃးႁွၼ်ႇတႃႇၾိတ်ႉသေ မႃးၺွပ်းတၢင်ႇၵႃးၵႂႃႇ။ ပွၵ်ႈၼၼ်ႉၵေႃႈ ၸုမ်းဢမ်ႇႁူႉၾၢႆႇၼၼ်ႉ ႁႂ်ႈဢဝ်ငိုၼ်းမၢၼ်ႈ 3000 သႅၼ်သေ ၵႂႃႇထုတ်ႇဢဝ်ၼႆယူႇ။ ၶၢဝ်ႇတႄႉလိုဝ်းဝႃႈ ၵူၼ်းဢၼ်မႃးၺွပ်းလုၵ်ႈဢွၼ်ႇၵႂႃႇၼၼ်ႉ ပဵၼ်ၵူၼ်းဢၼ်ယၢမ်ႈၵိၼ်ၸၢင်ႈႁဵတ်းၵၢၼ်တီႈႁိူၼ်းၵူၺ်းၼႆယူႇ။ ၵူၼ်းပိုၼ်ႉတီႈလၢတ်ႈဝႃႈ လုၵ်ႈဢွၼ်ႇၼၼ်ႉ ၺႃးတီႉၺွပ်းသေတႃႉ ၶိုၼ်းၵႂႃႇထူပ်းႁၼ်သေ ၸွႆႈလုၵ်ႈဢွၼ်ႇလႆႈၶိုၼ်း တီႈၸႄႈဝဵင်းယွင်ႁူၺ်ႈ။ ၸွင်ႇပေႃႈမႄႈပီႈၼွင်ႉ သဵင်ႈငိုၼ်းတွင်းၸွမ်းၼမ်ၼႆတႄႉ ၽူႈတွႆႇႁွၵ်ႈပႆႇၸၢင်ႈယိုၼ်ယၼ်။ ဝၢႆးသေသိုၵ်းမၢၼ်ႈယိုတ်းမိူင်းယဝ်ႉ ၵူၼ်းမိူင်းႁႃၵိၼ်ယၢပ်ႇႁႅင်းလႄႈ ၸင်ႇတုမ်ႉတိူဝ်ႉပၢႆးၸႂ်မႃး ထိုင်တီႈႁတ်းႁဵတ်းလွင်ႈဢမ်ႇလီၸိူဝ်းၼႆႉမႃးပႃး။ မိူၼ်ၼၼ်ၼင်ႇၵဝ်ႇ ၵူၼ်းႁဵတ်းၵၢၼ်ၼႂ်းဝၢၼ်ႈတိတ်းတေႃး ဢၼ်လုၵ်ႉတၢင်းပတဵင်ႇမႃး ၸိုဝ်ႈႁွင်ႉ ဢူးၸူဝ်းတိတ်းႁၢၼ် ၼၼ်ႉၵေႃႈ ၺႃးၺွပ်းၸဵမ်မိူဝ်ႈဝၼ်းထီႉ 12 လိူၼ်ထူၼ်ႈ 1 ၼၼ်ႉ ထိုင်မိူဝ်ႈလဵဝ်ပႆႇႁၼ်ၼႆယူႇ။ ၵူၼ်းမိူင်းတႄႉလၢတ်ႈဝႃႈ တူၼ်ႈတီးၼႆႉ ၵွၼ်ႇသိုၵ်းပႆႇယိုတ်းမိူင်းတႄႉ ပႆႇမီးလွင်ႈႁုၵ်ႉႁၢႆႉႁႅင်းၸိူင်ႉၼႆၼႆယူႇ။ ၼႂ်းပၢႆပီ 2025 ၼၼ်ႉၵေႃႈ မၢဝ်ႇဢၼၵ်ႉၵႃႉ ယႄးထႅတ်ႉ ဢႃႇယု 16 ပီ ဢၼ်တိုၵ်ႉႁဵၼ်းဝႆႉၸၼ်ႉ 10 ၶီႇလူတ်ႉၶိူင်ႈဢွၵ်ႇႁိူၼ်းၵႂႃႇသေ ႁၢႆထိုင် 6 ဝၼ်း။ ၵမ်းလိုၼ်းၵႂႃႇထူပ်းၶၢပ်ႈတူဝ်မၼ်းၸၢႆး ႁူၺ်ႈတီႈၼိုင်ႈ ဢၼ်မီးၼႂ်းပွၵ်ႉၽြႃးၽိူၵ်ႇ ၺႃးၶႃႈဝႆႉႁုၵ်ႉႁၢႆႉဝႃႈၼႆ။ ၵမ်ႈၼမ်တႄႉ ထတ်းသၢင်ဝႃႈ ၵူၼ်းၸူၼ်လူတ်ႉၶိူင်ႈမၼ်းသေ ၶႃႈႁႅမ်ပႃးၼႆယူႇ။ လွင်ႈၺႃးတီႉၺွပ်းၸိူဝ်းၼႆႉ ၼႄဝႃႈ ဝဵင်းတူၼ်ႈတီး ဢမ်ႇမီးလွင်ႈႁူမ်ႇလူမ်ႈ မီးၵူၼ်းၵေႃႇၵၢၼ်ႁၢႆႉ လၢႆလွင်ႈလၢႆဢၼ်သေတႃႉ ဢမ်ႇမီးၸုမ်းလႂ် ဢဝ်ပုၼ်ႈၽွၼ်းၵႄႈလိတ်ႈပၼ်။ ဢမ်ႇၸႂ်ႈဝႃႈ ပဵၼ်မႃးၼႂ်းၶၢဝ်းၶိဝ်းၼႆႉၵူၺ်း၊ ၼႂ်းပီ 2024 လိူၼ်ဢေႃးၵၢတ်ႉ ၸိူဝ်းၼႆႉၵေႃႈ ၼုမ်ႇၸၢႆးႁူဝ်ပူင်းသွင်ၵေႃႉ ႁၢႆၵႂႃႇလူၺ်ႈဢမ်ႇတၼ်းႁူႉလွင်ႈႁူႉတၢင်း ၸိုဝ်ႈၸၢႆးတုမ်လိူၼ်ၶမ်း လႄႈ ၸၢႆးၵျေႃႇမိၼ်ႉ။ ထိုင်မႃးပၢႆပီ 2025 ၼၼ်ႉ ၸင်ႇထူပ်းႁၼ်ၶၢပ်ႈတူဝ်တၢႆ ၼုမ်ႇၸၢႆးသွင်ၵေႃႉ တီႈဝၢၼ်ႈၽႃလၢႆး ၸႄႈဝဵင်းႁူဝ်ပူင်းၼႆယူႇ။ ၵူၼ်းတူၼ်ႈတီး လၢတ်ႈတီႈၽူႈတွႆႇႁွၵ်ႈဝႃႈ လူတ်ႉၶိူင်ႈႁၢႆ ၵႃးႁၢႆၸိူဝ်းၼႆႉ ႁၼ်ၵူၼ်းလၵ်ႉၼႂ်း CCTV ယူႇသေတႃႉ ၸုမ်းလႂ်ၵေႃႈ ဢမ်ႇၸွမ်းဢဝ်လိူင်ႈပၼ်လႆႈ။ သင်ဝႃႈ ၵူၼ်းဝၢၼ်ႈၵူၼ်းသူၼ် ၺွပ်းလႆႈၵူၼ်းလၵ်ႉ ၵႂႃႇမွပ်ႈပၼ်ႁူင်းပလိၵ်ႈၵေႃႈ ၶိုၼ်းပွႆႇပၼ်ၶိုၼ်းၵူၺ်း။ ပေႃးဢမ်ႇၸႂ်ႈလၢႆးလႆႈငိုၼ်းၶဝ် တိုၼ်းဢမ်ႇသူၼ်ၸႂ်ပလိၵ်ႈၸိူဝ်းၼႆႉဝႃႈၼႆ။ ၼႂ်းၼႃႈတီႈ ပျီႇတူႉၸိတ်ႉ PNO လႄႈ သိုၵ်းမၢၼ်ႈၵုမ်းၼႂ်းပွတ်းၸၢၼ်းၼႆႉ သိုၵ်းမႂ်ႇတႄႉ ၵဵပ်းယူႇၶၢဝ်းလႂ်ၶၢဝ်းၼၼ်ႉသေတႃႉ တႃႇၵႅတ်ႇၶႄႁႄႉၵင်ႈပၼ် ၵူၼ်းဝၢၼ်ႈၵူၼ်းမိူင်းသမ်ႉ ယုပ်ႈယွမ်းဝႆႉၼႆ ၵူၼ်းပိုၼ်ႉတီႈလၢတ်ႈ။ ဝၢႆးသေသိုၵ်းမၢၼ်ႈယိုတ်းမိူင်း 2021 ယဝ်ႉ ဝဵင်းတူၼ်ႈတီး ဢၼ်ၵူၼ်းၼႂ်းမိူင်းၼွၵ်ႈမိူင်း ဝၢင်းၸႂ်တမ်းၶေႃးသေ မႃးဢႅဝ်ႇယဵမ်ႈၵေႃႈဢမ်ႇမီး။ မိူင်းဢၼ်ယၢမ်ႈၸိုဝ်ႈလိုဝ်းလူၺ်ႈလွင်ႈၵတ်းယဵၼ်ႁိၼ်ႉၼွၼ်းၵေႃႈ ယဵၼ်းပဵၼ်မိူင်းၽၼ်ႁၢႆႉ ၵူၼ်းမိူင်းလႆႈယူႇလူၺ်ႈလွင်ႈၵူဝ်ႁႄၵူၺ်း။ ၵၢၼ်ၶုတ်းႁႄႈၶုတ်းၶမ်း တေလႆႈယႃႉထိူၼ်ႇပႃႇ တေႁဵတ်းႁႂ်ႈၵႄႈၼမ်ႉႁူၺ်ႈႁၢင်ႈလႄႈ ႁဵတ်းႁႂ်ႈတူဝ်သတ်းတတ်းမႅင်း ဢိၵ်ႇပႃး ၵူၼ်းၸပ်းတၢင်းပဵၼ်ၽိဝ်ၼင်ထႅင်ႈ။ ၵႄႈၼမ်ႉသႅၼ်ႈသႂ် ပဵၼ်ငဝ်ႈႁၢၵ်ႈတႃႇႁဵတ်းႁႂ်ႈၵူၼ်း တူဝ်သတ်းလႄႈ ထိူၼ်ႇပႃႇမီးသၢႆၸႂ်။ ယွၼ်ႉၼၼ် လူဝ်ႇၽွမ်ႉၵၼ်ၵႅတ်ႇၶႄၵုမ်းထိင်းၵၢၼ်ၶုတ်းႁႄႈၶုတ်းၶမ်း ႁႂ်ႈမီးပၵ်းပိူင်၊ ယႃႇႁႂ်ႈသၽႃႇဝလူႉလႅဝ်ယွၼ်ႉလေႃးၽၵူၼ်း၊ ယႃႇပၼ်ၵၢၼ်ၶုတ်းႁႄႈၶုတ်းၶမ်း လႅၵ်ႈဢဝ်ၽေးၶဵၼ်ဢၼ်တေယွၼ်ႈထိုင်ပၢႆးယူႇလီၸဝ်ႈၵဝ်ႇ။ လိၼ်မိူင်းပဵၼ်ႁူဝ်ၸႂ် ၵႄးၼမ်ႉပဵၼ်သၢႆၸႂ် သင်ဢမ်ႇႁႄႉၵင်ႈဝႆႉမိူဝ်ႈၼႆႉ မိူဝ်းၼႃႈတေဢမ်ႇၵိုတ်းသင်ပၼ်လုၵ်ႈလၢၼ်သႅၼ်းႁုၼ်ႈမႂ်ႇ။ သိုပ်ႇသေၼႆႉ ပီႈၼွင်ႉႁဝ်းၶႃႈ တေလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ ၵၢၼ်ထုၵ်ႇလႆႈၶႄႉ ဢမ်ႇလႆႈၶႄႉၵၼ်ႁဵတ်း ၼႆၼၼ်ႉၶႃႈဢေႃႈ။ ၵၢၼ်ငၢၼ်းၵူၼ်းႁူဝ်ၸီးၾႃႉ မိူင်းၶူင်းၵၢင်ႁဝ်း တူင်ႉၼိုင်ႁဵတ်းသၢင်ႈယူႇ ၵူႈၸဝ်ႉၼႂ်ဝၼ်းၶမ်ႈၼႆႉ ပဵၼ်ၵၢၼ်သုၼ်ႇတူဝ် ပုၼ်ႈတႃႇၸဝ်ႈၵဝ်ႇ ၼႃႈႁိူၼ်းလုၵ်ႈမေးတူဝ်ၵဝ်ႇၵေႃႈယဝ်ႉ ပဵၼ်ၵၢၼ်သုၼ်ႇႁူမ်ႈ ပုၼ်ႈတႃႇၵူၼ်းတင်းလၢႆ ၼႃႈဝၢၼ်ႈတႃသူၼ် ၸိူဝ်ႉၸၢတ်ႈဝၢၼ်ႈမိူင်းၵေႃႈလီ မီးလွင်ႈထုၵ်ႇလႆႈၶႄႉၶဵင်ႇၵၼ်ႁဵတ်းလႄႈ ဢမ်ႇထုၵ်ႇလႆႈၶႄႉၶဵင်ႇၵၼ်ႁဵတ်း ၼႆယူႇ သွင်လွင်ႈသွင်ပိူင်။ ပဵၼ်သင်လၢႆလၢႆၼႆၼၼ်ႉ ယိူဝ်ႈႁွမ်ႁိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၵၢၼ်ထုၵ်ႇလႆႈၶႄႉၶဵင်ႇၵၼ်ႁဵတ်း ဢမ်ႇထုၵ်ႇလႆႈၶႄႉၵၼ်ႁဵတ်း သွင်ဢၼ်သွင်ယၢင်ႇၼၼ်ႉ ပဵၼ်သင်ၼႆ ယုမ်ႇယမ်ဝႃႈ ၵူၼ်းတင်းၼမ်ၵေႃႈ ႁူႉထိုင်ယူႇ။ ပဵၼ်ဢၼ်ၶႄႉၶဵင်ႇၵၼ်ႁဵတ်း လွင်ႈလီ တၢင်းလီ ၵၢၼ်လီလႄႈ ၶႄႉၶဵင်ႇၵၼ်ႁဵတ်း လွင်ႈဢမ်ႇလီ ၵၢၼ်ဢမ်ႇလီၼၼ်ႉယဝ်ႉ။ ပေႃးတေဝႃႈထႅင်ႈလၢႆးၼိုင်ႈၵေႃႈ ၵၢၼ်ၵူၼ်းႁဝ်း ၵေႃႉၼိုင်ႈတင်းၵေႃႉၼိုင်ႈ ၾၢႆႇၼိုင်ႈတင်းၾၢႆႇၼိုင်ႈ ထုၵ်ႇလႆႈၶႄႉၶဵင်ႇၵၼ်ၼႆ ပဵၼ်လွင်ႈၶႄႉၶဵင်ႇၵၼ်ႁဵတ်းလီ ၶႄႉၶဵင်ႇၵၼ်ႁဵတ်းဢမ်ႇလီ လွင်ႈႁၢႆႉတၢင်းၸႃႉ ၸိူဝ်းၼၼ်ႉၵူၺ်း။ မွၵ်ႈၼႆႉၵူၺ်းတႄႉ ၽႂ်ၵေႃႈႁူႉ ၽႂ်ၵေႃႈမေႃဝႃႈၵႂႃႇ လွတ်ႈလၢတ်ႈယဝ်ႉယူဝ်ႉ ၵမ်ႈၽွင်ႈတေဝႃႈၼႆယူႇ။ ၸိူင်ႉႁိုဝ်ၵေႃႈလီ ပေႃးပဵၼ်လွင်ႈသုၼ်ႇႁူမ်ႈၵူၼ်းတင်းလၢႆ ပုၼ်ႈတႃႇၸိူဝ်ႉၸၢတ်ႈၽႅၼ်ႇလိၼ် ပုၼ်ႈတႃႇၵၢၼ်ပၢႆးမိူင်းၼႆ ယွၼ်ႉဝႃႈမၼ်းယႂ်ႇၵႂၢင်ႈၶိုၵ်ႉလိုၵ်ႉလိူဝ်သေ လွင်ႈသုၼ်ႇတူဝ် ၵၢၼ်လုၵ်ႈမေးၼႃႈႁိူၼ်းလႄႈ ဢၼ်ဢမ်ႇလီၶႄႉၵၼ်ႁဵတ်းလႃးလႃး ထုၵ်ႇလီၾၢင်ႉၵႅမ်ငိူင်ႉဝႄႈတႄႉတႄႉၼႆ ပဵၼ်လွင်ႈၶီႈၵႄႉၵၼ် ၵိူၼ်ႉၼိင်ႈၵၼ် ႁိမ်ၸိင်းၵၼ် ၸီႉၸွၼ်ႈၶွၼ်းယဝ်ႉ ၵဝ်ႇသဝ်ႈဝဝ်းလမ် သႄႇတမ်ၸူၵ်ႉတႅင်းၵၼ်။ ဢၼ်လီၶႄႉၶဵင်ႇၵၼ် ႁဵတ်းၼမ်ၼမ် ႁဵတ်းတိၵ်းတိၵ်း ႁဵတ်းၶိူဝ်းၶိူဝ်းယႂ်းယႂ်း ဢမ်ႇလိုမ်းသဝ်းၼၼ်ႉ သမ်ႉပဵၼ်လွင်ႈၶဝ်ႈႁႃမႃးသူႇၵၼ် ယုမ်ႇယမ်ၵၼ် မၵ်းမၼ်ႈၵၼ် ယွင်ႈယေႃးၵၼ် ၼပ်ႉယမ်ၵၼ် ၵမ်ႉၸွႆႈၵၼ် ပိုင်ႈဢိင်ၵၼ်။ ၼႆႉၵေႃႈ လၢတ်ႈငၢႆႈႁဵတ်းယၢပ်ႇလႄႈ ထိုင်တီႈလွင်ႈၶႄႉၵၼ်ႁဵတ်းၸႃႉၼၼ်ႉ တိုၵ်ႉၼမ်လိူဝ်သေ လွင်ႈၶႄႉၵၼ်ႁဵတ်းလီယူႇႁိုဝ်ဢမ်ႇႁူႉ။ ပေႃးတေဢဝ်ၸွမ်းၵႂၢမ်းၽူႈဢွၼ်ႁူဝ် လွင်ႈၽွမ်ႉႁူမ်ႈ ၸဝ်ႈၵွၼ်းၸိူင်းဝႃႈၸိုင် ၵၢၼ်မႄးႁၵ်ႉၽွမ်ႉၸွႆႈၼႆႉ လီၶႄႉၵၼ်ႁဵတ်းၼမ်ၼမ်၊ ၵၢၼ်ၼႄးၸင်းတႅၵ်ႇယႃႉသမ်ႉ ဢမ်ႇလီၶႄႉၵၼ်ႁဵတ်းသေဢိတ်း။ ပေႃးလၢတ်ႈပွတ်းပွတ်း ႁုပ်ႈႁွတ်ႈတီႈၸႂ်မၼ်းတႄႉ လွင်ႈၸႂ်ယဵၼ် ယိူၼ်ႉယၢဝ်း ယွၼ်ႇယွမ်းယႂ်ႇၼၼ်ႉ တၵ်းလႆႈၶႄႉၵၼ်လူင်လၢင်၊ လွင်ႈၸႂ်ၵိတ်ႇၵႅပ်ႈ ၵဝ်းၵိူၼ်ႉ ၵႅၵ်ႉၵူတ်ႉ ၵူင်းၵိုမ်ႉတေႃႇၵၼ်ၼၼ်ႉ ငိူင်ႉဝႄႈပိုၼ်ႉပႅတ်ႈ ယႃႇပေၶႄႉၶဵင်ႇၵၼ်ႁဵတ်းလႃးလႃး။ ၵၢၼ်ၸိူဝ်ႉၸၢတ်ႈၽႅၼ်ႇလိၼ် ၵၢၼ်ပၢႆးမိူင်းဢၼ်ဝႃႈၼႆႉ ၽႂ်ၸုမ်းလႂ်ၵေႃႈ ဢမ်ႇမႃးႁပ်ႉမဝ်ၸၼ်ၵၼ်ႇထရႅၵ်ႉ ႁုပ်ႈငမ်းသုမ်ႇငမ်းဝႆႉႁင်းၵူၺ်း ၵေႃႉလဵဝ်ၸုမ်းလဵဝ်လႄႈ မီးသုၼ်ႇလႆႈ လွင်ႈထုၵ်ႇလႆႈ ႁဵတ်းလႆႈသိုဝ်ႈ ၽႂ်ႁင်းမၼ်း ၵူႈၵေႃႉၵူႈၸုမ်းယူႇ။ ၽႂ်မႃးႁၢမ်ႈတပ်ႉႁႄႉတၢင်းၽႂ်လႆႈသေတႃႉၵေႃႈ တွၼ်ႈတႃႇတၢင်တူဝ်ဢွၼ်ႁူဝ်ၸိူဝ်ႉၸၢတ်ႈဝၢၼ်ႈမိူင်း ပတ်းပိုၼ်ႉႁင်းၵူၺ်းၼၼ်ႉတႄႉ ဢမ်ႇလီမႃးၵိူၼ်ႉၼိင်ႈၵၼ် ၶီႈၵႄႉၵၼ် ႁိမ်ၸိင်းၵၼ် ၶႄႉၶဵင်ႇၵၼ် တၢင်တူဝ်ဢွၼ်ႁူဝ်။ ၵွပ်ႈၼၼ် ၸိူဝ်းႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း ၵူႈၾၢႆႇၵူႈၸုမ်းၼႆႉ ယိင်ႈၶႅၼ်းလူဝ်ႇလႆႈငိူင်ႉဝႄႈ လွင်ႈၶႄႉၶဵင်ႇႁိမ်ၸိင်းၵၼ် ၶီႈၵႄႉၵိူၼ်ႉၼိင်ႈၵၼ်ၵမ်ႈၼမ်၊ ယိင်ႈၶႅၼ်းထုၵ်ႇလႆႈပိၼ်ႇပၢႆႇယုမ်ႇယမ်မၵ်းမၼ်ႈ ယွမ်းႁပ်ႉၵၼ် ပိုင်ႈဢိင်ထႅမ်ႁႅင်းၵၼ်လိူဝ်ၵဝ်ႇ ၶဝ်ႈႁႃဢုပ်ႇၵုမ်ၽွမ်ႉၽဵင်ႇႁူမ်ႈမိုဝ်း ၵၢၼ်ဝၢင်းၽႅၼ်တူင်ႉၼိုင်ၶိုင်ပွင် ၸွႆႈၵမ်ႉယၼ်ပၼ် ယႃႇႁႂ်ႈပိူၼ်ႈလႆႈမိပ်ႇငႅၼ်းတဵၵ်းယႃႉလႅဝ် ပႃႇတီႇတႆးႁဝ်း တပ်ႉသိုၵ်းတႆးႁဝ်း မူႇၸုမ်းတူင်ႉၼိုင်တူင်ႇဝူင်းၵူၼ်းတႆးႁဝ်းတႃႉ။ ပေႃးၾႃႉမႅပ်ႈၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ်၊ ယႃႇလဵၼ်ႈဢိၼ်ႇထႃႇၼႅတ်ႉ၊ ယႃႇထၢႆႇႁၢင်ႈ၊ ယႃႇသိုပ်ႇၾူၼ်းၸူးၽႂ်၊ ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ၊ ထွၼ်သၢႆဝႆႉၵူႈတီႈယဝ်ႉ ယူႇႁၢင်ႇၵႆ၊ ႁႂ်ႈလွတ်ႈၽေးၾႆးၾႃႉလူတ်ႇ၊ ႁႂ်ႈၵၢင်ႉယၢၼ်ၽေးၾႃႉၽႃႇသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။ ႁႃႉ လူဝ်ႇသူမႃးႁႃႉဝႃႈ ႁဝ်းယိပ်းၵွင်ႈယိပ်းၵၢင်ႇ ယူႇၸွမ်းၸိုင်ႈ ပၢႆလွႆမႃး ပီယၢဝ်းၶဝ်ႈႁိုင်ဝႃႈ ပွင်ႇသင်လႄႈ တီႈသူပဵၼ်ၵူၼ်းမိူင်းပဵၼ်ၼႆႉ ၶဝ်ၵေႃႈတေဢဝ်တူဝ်လွင်ႈတုၵ်ႉၶၶဝ်ၼၼ်ႉ မႃးတႅၵ်ႇပၼ်ၵူၼ်းမိူင်း ႁႂ်ႈၵူၼ်းမိူင်းၼႆႉ ယူႇမိူင်းႁဝ်းၼႆႉၵေႃႈ လႆႈၵိၼ်ၼမ်ႉဢိုပ်းၼႃႇ။ ၵူၺ်းၵႃႈ ၶဝ်လိုမ်းဝူၼ်ႉဝႃႈ ၵူၼ်းမိူင်းႁဝ်းၼႆႉ မၼ်းမီးသုၼ်ႇလႆႈပၼ်သင်လၢႆလၢႆလႃႇၼႆ ၼိုင်ႈ သင်ႇၶႃႇရႁၢၼ်း ဢၼ်ၼႆႉ ၵူၼ်းမိူင်းဢမ်ႇလွတ်ႈလႆႈ တိုၼ်းတေလႆႈလဵင်ႉ တိုၼ်းတေလႆႈလူႇ။ သွင် ၼၢႆးၶၢဝ် ဢၼ်ၼႆႉၵေႃႈ ပေႃးၵူၼ်းမိူင်းဢမ်ႇလဵင်ႉ ဢိုပ်းသွမ်းမိူၼ်ၵၼ်ၶႃႈ။ ဢၼ်ၼႆႉ တေမႃးလုၵ်ႉတီႈလႂ်မႃး လုၵ်ႉတီႈၵူၼ်းမိူင်းမႃးထႅင်ႈ ၶၢၼ်းၵၼ်ၼေႃႈ။ ၼိုင်ႈႁိူၼ်း ၼိုင်ႈၼႂ်ၼႆႉ 1 ဝၼ်းၼႃႇၼေႃႈ တေၶၼ်ၼမ် 1 ဝၼ်းၼႃႇၼေႃႈ။ 1 ဝၼ်းၼႆႉ တေမီးလၢႆႁိူၼ်း ဢၼ်မီးပုၼ်ႈၽွၼ်း တေမႃးလဵင်ႉၶဝ်ႈမုၼ်ၸဝ်ႈ သင်ႇၶႃႇယၢၼ်းၸဝ်ႈၶဝ်။ ဢၼ်ၼၼ်ႉၵေႃႈ တၢင်းၼိုင်ႈ ဢၼ်ၼၼ်ႉတႄႉ ဢမ်ႇႁဵတ်းဢမ်ႇပဵၼ်ၼေႃႈ ၵေႃႈလႆႈႁဵတ်းၼေႃႈ။ မီးၵေႃႈ ႁၢမ်ႈမႃးၵေႃႈလႅၼ်ႈၼႃႇ။ မိူၼ်ၸိူင်ႉၼၢႆးၶၢဝ်ၵေႃႈ လႆႈလဵင်ႉ ၵူၼ်း ဢၼ်ၼႆႉ မၢႆထိုင်ၵူၼ်းမိူင်းၶႃႈၼေႃႈ။ ၵူၼ်းမိူင်းတီႈ ၵူၼ်းမိူင်းလႆႈႁပ်ႉပုၼ်ႈၽွၼ်းၼႃႇ ၼႃႈတီႈပုၼ်ႈၽွၼ်း ၵေႃႈမႆႈသိုၵ်း သိုၵ်းၼႆႉ ၸုမ်းလႂ်သမ်ႉဝႃႈ ဢမ်ႇဝႃႈသိုၵ်းပျီႇတူႉၸိတ်ႉ ပေႃးယူႇၼႂ်းၼႃႈတီႈၸုမ်းလႂ် ၵုမ်းၵမ်ၵေႃႈ လဵင်ႉၸုမ်းၼၼ်ႉ။ ပေႃးမီးလၢႆၸုမ်းၵေႃႈ လဵင်ႉလၢႆၸုမ်း။ ဢၼ်ၼႆႉ ၵူၼ်းမိူင်းႁဝ်းၶႃႈ ထူပ်းတၢင်းယၢပ်ႇတႄႉ။ လိူဝ်ၼၼ်ႉၵေႃႈၼႆ ၵူၼ်းမိူင်းႁဝ်းၶႃႈၼႆႉ ႁဝ်းၵေႃႈႁူႉၼႃႇ ပေႃးဝႃႈဝၢၼ်ႈၼွၵ်ႈၼႃးပၢင်ၼႆႉ ၶိင်းၵၢင်ႉႁဝ်းၵေႃႈ လူဝ်ႇၸၢင်ႈၼေႃႈ။ တႃႇတေႁဵတ်းၶိင်းၵၢင်ႉၼႆႉ ပေႃးဢမ်ႇၸၢင်ႈမၼ်းၵေႃႈ မၼ်းၵေႃႈဢမ်ႇႁဵတ်းပၼ်ႁဝ်းလႆႈ။ ဢမ်ႇမီးၽႂ်ၶႂ်ႈႁဵတ်းၶိင်းၵၢင်ႉ ၵေႃႈလႆႈၸၢင်ႈၶိင်းၵၢင်ႉႁဝ်း 1 ပီၼႆႉ ၶဝ်ႈလၢႆလၢႆလင်လၢႆၶၢႆး။ ၵေႃႈၼႆ ၶိင်းႁဵင်ႁဝ်းၵေႃႈ လူဝ်ႇၸၢင်ႈ သြႃႇမႃႉႁဝ်းၵေႃႈ ႁဝ်းလူဝ်ႇၸၢင်ႈၼေႃႈ ၸၢင်ႈပဵၼ်ၶဝ်ႈၼေႃႈ ၼပ်ႉပဵၼ်ၶဝ်ႈသၢၼ်။ ၵမ်းၼႆႉ ၵႃႈပၢၼ်မႂ်ႇမႃးၼႆႉ ႁဝ်းဢမ်ႇလူဝ်ႇၶဝ်ႈ ဢဝ်ငိုၼ်းၼႃႇ ငိုၼ်းၵႃႈၼၼ်ႉၵႃႈၼႆႉ ၵေႃႈလႆႈၸၢင်ႈထႅင်ႈၶႃႈ။ ၵမ်းၼႆႉ ႁဝ်းလူဝ်ႇမီးၼႂ်းဝၢၼ်ႈၼေႃႈ မီးမူႇထမ်း ၼႂ်းဝၢၼ်ႈၼႂ်းဢိူင်ႇႁဝ်း မီးမူႇထမ်းၼႆႉ ၵေႃႉဢၼ်ႁဵတ်းမူႇထမ်းၵေႃႈ ယွၼ်ႉပိူဝ်ႈမၼ်း ဢမ်ႇမီးၶၢဝ်းယၢမ်းလႆႈႁဵတ်းၵၢၼ်ၼေႃႈ ၵူၼ်းဝၢၼ်ႈၵေႃႈ တေလႆႈၵႂႃႇၸွႆႈပၼ် ၵူၼ်းၵေႃႉႁဵတ်းမူႇထမ်းထႅင်ႈၼေႃႈ။ ၵေႃႈၼႆဝႃႈၼၼ်ၼႃႇ ပိူၼ်ႈဢဝ်မၼ်းၵႂႃႇယူႇၼႂ်းသိုၵ်း ၵႂႃႇယူႇလၢႆလိူၼ်ၵေႃႈယဝ်ႉ ၼႃးမၼ်း ၵူၼ်းဝၢၼ်ႈတေလႆႈႁူမ်ႈမၼ်းႁဵတ်းပၼ် ႁဵတ်းၼႆထႅင်ႈၶႃႈၼႃႇ။ ဢၼ်ၼၼ်ႉ မၼ်းပဵၼ်လၢႆးၸႂ်ႉၸၢႆႇၼေႃႈ။ ၵမ်းၼႆႉ လၢႆးၵူၼ်းမိူင်းႁဝ်းၼႆႉ ဢၼ်ပိူၼ်ႈတေမႃးၸွႆႈႁဝ်းၼႆႉ မီးသင်ၼႃႇ ၵမ်းၼႆႉၼႃႇ။ ၼမ်ႉမၼ်းၵေႃႈ ၵႃႈၶၼ်ယႂ်ႇသုင်မႃးၼႆ ၵမ်းၼႆႉ ၵၢၼ်ၵႃႉၵၢၼ်ၶၢႆၵေႃႈ ဢမ်ႇလီ။ ပေႃးၵႂႃႇၵႃႉၵႂႃႇၶၢႆၵေႃႈ ပိူၼ်ႈၵဵပ်းၶွၼ်ႇ ၵူၼ်းဢၼ်ပဵၼ်ပေႃႈၵႃႉၵူၼ်းၶၢႆ လႃးပၢၼ်းၶဝ် ဢၼ်တေႃႇတၢင်ႇ ပိူၼ်ႈၵေႃႈၵဵပ်းၶွၼ်ႇ ၸုမ်းမီးၵွင်ႈၵၢင်ႇမၼ်းၼမ် ၵဵပ်းၶွၼ်ႇၶဝ်ၼမ်။ ၵမ်းၼႆႉ ပေႃးၵဵပ်းၶွၼ်ႇၶဝ်ၼမ် တူၼ်ႈတိုၼ်း တိုၼ်းလၢင်းၶဝ် မၼ်းသုင်ႁႅင်း။ ၶဝ်ၵေႃႈ ၵႃႈလႆႈၶိုၼ်းမႃးတဵၵ်းသိုဝ်ႉတဵၵ်းၶၢႆ ၸၢဝ်းဝၢၼ်ႈ ၸၢဝ်းႁႆႈၸၢဝ်းၼႃး။ ပေႃးသူၶၢႆလႆႈၵေႃႈ ႁဝ်းသိုဝ်ႉလႆႈၵႃႈၼႆႉၼႆ ပေႃးသူၶၢႆလႆႈၵေႃႈ ဢဝ်ၽၢၵ်ႇဝႆႉတီႈ ႁူင်းၸၢၵ်ႈၶဝ်ၼႆႉ ႁူင်းၵဵပ်းၶဝ်ၼႆႉလႄႈ ပေႃးၽၢၵ်ႇဝႆႉ သဵင်ႈၵႃႈၽၢၵ်ႇမၼ်းထႅင်ႈ ၽၢၵ်ႇဝႆႉလၢႆး ဢမ်ႇသင်ႇတေႃႇၼူၵိၼ်ထႅင်ႈ သုမ်းၼႃႇ။ ပေႃးတေဢဝ်မိူဝ်း တေလႆႈတေႃႇတၢင်ႇမိူဝ်းသဵင်ႈငိုၼ်းထႅင်ႈ ၵႃႈလႆႈၶၢႆပေႃးၶၢႆပေႉၼႃႇ ၵႃႈလႆႈၶၢႆပေႃးၶၢႆပေႉ ပေႃးၶၢႆပေႃးၶၢႆပေႉ ၵမ်းၼႆႉ ပေႃးႁဝ်းၶၢႆထူဝ်ႇၼဝ်ႈ ထူဝ်ႇလိၼ် ၶဝ်ႈၵၢပ်ႇၼေႃႈ ၶဝ်ႈပိူၵ်ႇ ၶဝ်ႈသၢၼ် ၵႃႈၶၼ်ပေႃး ပေႃးလူဝ်ႇၶိုၼ်းႁဵတ်း ၵႃႈၶၼ်သုင် ၸၢင်ႈပိူၼ်ႈ ဢၼ်ပိူၼ်ႈမႃးထႆ ၸူဝ်ႈမူင်း 3-4 မိုၼ်ႇ ၸၢင်ႈပိူၼ်ႈ ထႆဢမ်ႇၵႃးၼႆ ပေႃးလူဝ်ႇဝဵၵ်ႉ ပေႃးလူဝ်ႇဝဵၵ်ႉ လူဝ်ႇမၢႆ လူဝ်ႇပၢတ်ႇ လူဝ်ႇပေႃႉ လူဝ်ႇပုမ်ႇ ၵူႈၸိူဝ်ႉၵူႈလွင်ႈၶႃႈၼေႃႈ တေလႆႈၸၢင်ႈငိုၼ်းတင်းၼၼ်ႉၼႃႇ။ ပိူၼ်ႈၵေႃႈၶၢႆၵႃႈၶၼ်ပေႃးၼႆ မၢင်ၵေႃႉၼႆႉ ႁဵတ်းႁႆႈႁဵတ်းၼႃးႁႂ်ႈ ပေႃးၵွတ်ႇၽၢၼ်ၵႂႃႇ ႁဵတ်းႁႆႈႁဵတ်းၼႃးႁႂ်ႈ လုၵ်ႈလၢၼ်ၼႆႉ ပဵၼ်ၼီႈၵႂႃႇၼေႃႈ ပဵၼ်ၼီႈၵႂႃႇ မၢင်ၵေႃႉၵေႃႈ ဢမ်ႇၸၢင်ႈႁိုဝ် ၼီႈၼႆႉ ထူမ်ႈႁူဝ်ပႅတ်ႈယဝ်ႉ။ ပိူၼ်ႈၵေႃႈမႃးယိုတ်းဢဝ်ႁႆႈဢဝ်ၼႃးၵေႃႈမီး ၸၢင်ႈဢဝ်သင်မၼ်းဢဝ်ၶႃႈၼႃႇ ယိုတ်းဢဝ်ႁႆႈဢဝ်ၼႃး ပေႃးယိုတ်းဢဝ်ႁႆႈဢဝ်ၼႃး မၼ်းမီးသင်ၼႆ ပၢႆႈၶဝ်ႈမိူင်းၶႄႇ ပၢႆႈၶဝ်ႈမိူင်းထႆး ၼႆၸုၼ်ႉၼႆၵႂႃႇ။ ၼႆၸိူဝ်းၼႆႉၵေႃႈ ၼမ်ၼႃႇၶႃႈ ယွၼ်ႉပိူဝ်ႈၶႃႈၼႆ မီးၽႂ်မႃးတူၺ်းၶႃႈၼႃႇ ႁူႉဝႃႈ သူႁဵတ်းၼႃး သူလူဝ်ႇသၢင်ႈၶွၼ်ႇဢေႃႈ၊ သူမီးဝူဝ်းမီးၵႂၢႆးၵေႃႈ သူလူဝ်ႇသၢင်ႈၶွၼ်ႇဢေႃႈ၊ သူမီးထူဝ်းမီးၵႃးၵေႃႈ လူဝ်ႇသၢင်ႈၶွၼ်ႇဢေႃႈ၊ သူမီးၸၢၵ်ႈထႆၼႃး လူဝ်ႇသၢင်ႈၶွၼ်ႇဢေႃႈ၊ သူမီးၸၢၵ်ႈထူဝ်းၸၢၵ်ႈထႆ လူဝ်ႇသၢင်ႈၶွၼ်ႇဢေႃႈ၊ ပဵၼ်ၶွၼ်ႇမူတ်းၶႃႈ။ ပဵၼ်ၶွၼ်ႇၵူႈၸိူဝ်ႉၵူႈလွင်ႈ ၵူၺ်းၵႃႈဝႃႈ ဢမ်ႇမီးၽႂ်မႃးပူၵ်းပွင်မၼ်းႁဝ်းသေမဵဝ်းၼႃႇ။ တႄႉတႄႉမၼ်းတႄႉ မိူၼ်ၸိူင်ႉၸုမ်းမီးၵွင်ႈၵၢင်ႇၶဝ်ၸိူဝ်းၼႆႉ ၸိူဝ်းၶဝ်မီးႁႅင်းငိုၼ်းယႂ်ႇ မီးဢႃႇၼႃႇဢမ်းၼၢတ်ႈၼႂ်းမိုဝ်းၼႆႉ ၶဝ်လူဝ်ႇမႃးတင်ႈပၼ်ႁူင်းၵၢၼ်ႁူင်းငၢၼ်းႁဝ်းၶႃႈ ၼႂ်းမိူင်းႁဝ်း။ ၸင်ႇဝႃႈ ႁဝ်းႁဵတ်းၶဝ်ႈၶႄႇမႃး ႁဝ်းတေဢမ်ႇပၼ်ၵႃႈၶၼ်သူတူၵ်း ႁဝ်းဢမ်ႇပၼ်ႁႂ်ႈမၼ်းသုမ်း ႁဝ်းတေႁပ်ႉသိုဝ်ႉ ယဝ်ႉၵေႃႈ သူင်ႇဢွၵ်ႇပၼ်သူမိူင်းၶႄႇမိူင်းထႆး။ မီးၸုမ်းလႂ်ႁဵတ်းၶႃႈလႄႈ ဝၼ်းမိူဝ်ႈၼႆႉ။ ပေႃးမိူဝ်းႁဵတ်းၵေႃႈ မိူဝ်းတဵၵ်းသိုဝ်ႉတဵၵ်းၶၢႆၵူၼ်းဝၢၼ်ႈ ပေႃးသူၶၢႆလႆႈၵေႃႈ ၼၼ်ႉၵေႃႈ ႁဝ်းသိုဝ်ႉ ပေႃးသူဢမ်ႇၶၢႆလႆႈၵေႃႈ ဝႆႉသေၵွၼ်ႇ ႁဵတ်းၼႆပႅတ်ႈယဝ်ႉၶႃႈၼႃႇ။ မီးၽႂ်ႁဵတ်း မီးၽႂ်ႁပ်ႉသိုဝ်ႉသူင်ႇဢွၵ်ႇပၼ်ၼႃႇၼေႃႈ။ လိူဝ်သေသထေးၶဝ် ဢွၼ်ၵၼ်ၵႂႃႇသိုဝ်ႉ ယဝ်ႉၵေႃႈ ၶိုၼ်းသူင်ႇဢွၵ်ႇပၼ်ၼႆ။ ၵမ်းၼႆႉ ပေႃးသထေးၶဝ်ၼႆႉ ၶဝ်ၵေႃႈၵႂႃႇၺႃးၸုမ်းမီးၵွင်ႈၵၢင်ႇၼႆ လုတ်ႇၼိူဝ်ႉလုတ်ႇလိူတ်ႈႁဝ်းထႅင်ႈၶႃႈၼေႃႈ။ ၵႂႃႇတၢင်းၼႆႉၵေႃႈ ၵဵပ်းၶွၼ်ႇၵႃႈၼႆႉ ၼမ်ႉမျၢတ်ႈတႄႉ ပႆႇမႃးၶႃႈ။ ဢၼ်ႁဝ်းလူဝ်ႇပၼ်ပိူၼ်ႈၼႆႉ ဢမ်ႇပၼ်လႆႈ ဢမ်ႇပၼ်လႆႈၵႂႃႇၼေႃႈ။ လူဝ်ႇပၼ် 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 လူဝ်ႇယိုၼ်ႈ လူဝ်ႇမႅင်ႇ။ ၵမ်းၼႆႉ ၵူၼ်းသိုၵ်းၶဝ်ၵေႃႈ ထၢမ်ဝႃႈ ၵူၼ်းမိူင်းၼႆႉ မီးငိုၼ်းၼႃႇၼႃႇၶႃႈၼေႃႈ။ ၵဵပ်းၶွၼ်ႇ ၵဵပ်းၶွၼ်ႇ ၵႅမ်ႈၵႅမ်ႈ ၵူၼ်းၽၢၼ်ၵေႃႈ ၵႃႈလႆႈမႅင်ႇ ၵူၼ်းမီးၵေႃႈ ၵႃႈလႆႈပၼ်ဢႃႈ။ ဢမ်ႇမီးတၢင်းတေလိူၵ်ႈၶႃႈၼႃႇ။ ပေႃးၵူၼ်းမီးတႄႉ ယင်းပေႃးယူႇလွတ်ႈဢႃႈ၊ ပေႃးၵူၼ်းၽၢၼ်မႃးတႄႉ ၶႂ်ႈၶၢၼ်ၸႂ်ၶႃႈၼေႃႈ။ ဢၼ်ၼႆႉ ၸင်ႇဝႃႈ ၸုမ်းမီးၵွင်ႈၵၢင်ႇၵေႃႈ ဢမ်ႇႁူႉဝႃႈ ပၼ်ႁႃၵူၼ်းမိူင်းႁဝ်း ထူပ်းၸိူင်ႉႁိုဝ်ၼႆ ၶဝ်ဢမ်ႇလႆႈလဵပ်ႈႁဵၼ်းတူဝ်ၼႆႉ။ ပေႃးဢမ်ႇလႆႈလဵပ်ႈႁဵၼ်းၼေႃႈ ၶဝ်ၵေႃႈ ၵေႃႈထၢမ်ဝႃႈ ၵဝ်ၼႆႉ ယိပ်းၵွင်ႈဢဝ်မႃး ပေႃးၵႃးမၼ်းယႂ်ႇၵေႃႈ သႂ်ႇၶွၼ်ႇၼမ်ၼမ်ၼႆ။ ပေႃးမီးၸၢၵ်ႈထႆၼႃး မၢင်ၵေႃႉၼႆႉ မၼ်းၸၢၵ်ႈထႆၼႃး မၼ်းၵေႃႈၸၢၵ်ႈလူင်ၼႆၶႃႈၼႃႇ။ မၼ်းၸင်ႇဝႃႈ မီးငိုၼ်းတဵမ်ထူင်တဵမ်ထွႆႉ ၵႂႃႇသိုဝ်ႉလူး မၢင်ၵေႃႉၼႆႉ ၵႂႃႇသိုဝ်ႉၼႆႉ မၼ်းၵႂႃႇသိုဝ်ႉ မၢင်ၵေႃႉၼႆႉၵေႃႈ ၵႂႃႇသိုဝ်ႉၵေႃႈ ၽွၼ်ႇဢဝ် ၼေႃႈ ၵႂႃႇဝၢင်းၵႃႈၼၼ်ႉၵႃႈၼႆႉၼႆႉ ၽွၼ်ႇဢဝ်မႃး။ ၵမ်းၼႆႉ ပေႃးမၼ်းၽွၼ်ႇဢမ်ႇလႆႈယဝ်ႉၼႆ ပိူၼ်ႈၵေႃႈၶိုၼ်းမႃးယိုတ်းၵႂႃႇ။ မၢင်ၵေႃႉ ၵူၺ်းၵႃႈဝႃႈ ၶွၼ်ႇမၼ်းႁမ်ႉ မၼ်းၵႂႃႇဢဝ်မႃးၼႆႉ မိူဝ်ႈလဵဝ်ၼႆႉ ၵူၼ်းမီးၸၢၵ်ႈထႆၵေႃႈ ၼမ်ၼႃႇၶႃႈၼေႃႈ။ မၢင်ၵေႃႉၼႆႉ ဢမ်ႇပေႃးလႆႈထႆတႄႉတႄႉၵေႃႈ ၶွၼ်ႇလႆႈသၢင်ႈတႄႉတႄႉဢႃႈ။ ႁဵတ်းၼႆၵေႃႈ ၵူၼ်းမီးၸၢၵ်ႈထႆ ပေႃးၵွတ်ႇၽၢၼ်ႇၼႆႉ မၼ်းၵေႃႈမီးၶႃႈၼေႃႈ။ မၢင်ၵေႃႉၼႆႉ ၵူၼ်းမီးၸၢၵ်ႈထႆ ပဵၼ်သထေးၵီႈၵေႃႈ ၵေႃႈမီးၼမ်ၵေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တေဝႃႈ ၸုမ်းယိပ်းၵွင်ႈၵၢင်ႇၶဝ်ၼၼ်ႉတႄႉ ၶဝ်ႁူႉဝႃႈ ၶဝ်လူဝ်ႇလႆႈငိုၼ်းၵႃႈ တေႁဵတ်းႁိုဝ်လႄႈ လႆႈၶွၼ်ႇထူဝ်ႇ ၶွၼ်ႇၵႃး ၶွၼ်ႇၸၢၵ်ႈထႆၼႃးၼႆႉ ၶွၼ်ႇဝူဝ်း ၶွၼ်ႇၵႂၢႆးၼေႃႈ ၸိူဝ်းၼႆႉ ၺႃးမူတ်းၶႃႈလူးၼႃႇ။ ပေႃးဝႃႈၶွၼ်ႇဝူဝ်းၼႆႉ ပေႃးဝူဝ်းၼိုင်ႈတူဝ်ၼႆႉ လၢၵ်ႈမၢတ်ႈၶိင်းႁဵင်ၶဝ်ၼႆႉ လၢၵ်ႈမၢတ်ႈတပ်ႉသိုၵ်းၸုမ်းၼႆႉၼႆႉ လၢၵ်ႈမၢတ်ႈတပ်ႉသိုၵ်းၸုမ်းၼၼ်ႉၼႆႉလႄႈ ထူဝ်းလၢၵ်ႈမၢတ်ႈ ထူဝ်းလၢၵ်ႈမၢတ်ႈၼၼ်ႉ ဢမ်ႇၸႂ်ႈထူဝ်းလၢႆးမိုဝ်းလၢႆၶႃႈလႄႈ လႄႈ သၢင်ႈလၢၵ်ႈမၢတ်ႈ သၢင်ႈမၢတ်ႈ သၢင်ႈငိုၼ်းပၼ်ၶႃႈ သၢင်ႈငိုၼ်းပၼ်ၶဝ်ၶႃႈ ၸွင်ႇၶႂ်ႈဢဝ်ဝူဝ်းၵႂၢႆးၶဝ်ၵႂႃႇလႆႈ။ ပေႃးၵႂႃႇၵမ်းၼႆႉ ၸုမ်းၼၼ်ႉၵေႃႈၵဵပ်းၵိၼ်ၶွၼ်ႇ ၸုမ်းၼႆႉၵေႃႈၵဵပ်းၵိၼ်ၶွၼ်ႇ ၸုမ်းၼႆႉၵေႃႈၵဵပ်းၵိၼ်ၶွၼ်ႇၼႆ မၼ်းလိူဝ်သင်မႃးၶႃႈၼႃႇ ၼႃႇ။ တႄႇဝႃႈ ဢၼ်ၼႆႉ ၸိူင်ႉၼႆ ႁဵတ်းႁႂ်ႈၵူၼ်းမိူင်းၶႃႈ ဢမ်ႇၸုၵ်းတင်ႈတူဝ်လႆႈသေလႄႈ လႆႈဢွၼ်ၵၼ်ၸုၼ်ႉဢၼႃႇၵၢတ်ႈ ၸၢတ်ႈပၢၼ်ၸဝ်ႈၵဝ်ႇ ဢဝ်တၢင်းၼႃႈပေႃႇပဵၼ်မႃးဝႃႈၼႆ လႆႈၸုၼ်ႉၽႃႈပႅတ်ႈတၢင်းလင်ၼႆ ၵႂႃႇတၢင်းၼႃႈၶႃႈၼေႃႈ။ မိူဝ်ႈလဵဝ်ၼႆႉၶႃႈ တပ်ႉသိုၵ်းတႆးႁဝ်း ႁဵတ်းဢွၵ်ႇမႃးပၵ်းပိူင်ၼႆႉ မၼ်းၸင်ႇဝႃႈ မႃးၶူဝ်းၶဵဝ် မႃးၶူဝ်းလၢႆးၶႃႈၼေႃႈ။ ၽႂ်ပဵၼ်ၵူၼ်းတေႃႉတၢင်ႇၵူၼ်းၵႂႃႇမိူင်းထႆး တေဢဝ်တၢင်းၽိတ်းၼၵ်းၼၵ်းၼႃၼႃၼႆႉ ပေႃးႁဵတ်းၸိူင်ႉၼၼ်မႃးၼႆ ၵူၼ်းဢၼ်တေႃႉတၢင်ႇၵူၼ်းၵႂႃႇတၢင်ႇမိူင်းၼၼ်ႉ မၼ်းတေႁိုဝ် ၵဵပ်းၵႃႈၶၼ်မၼ်းသုင်သုင် မၼ်းၵေႃႈၵမ်းၼႆႉ တၢင်ႇႁိုဝ်တေယူႇလွတ်ႈ ၼင်ႇႁိုဝ်မၼ်းတေၵိုင်ႇတၢင်ႇတၢင်းၵႃႈတေႃႉတၢင်ႇမၼ်း ၵဵပ်းၵႃႈၶၼ်မၼ်းသုင်ၼႃႇ။ ၵူၼ်းၼၼ်ႉမၼ်းတိူဝ်းၼႃႇ မၼ်းၵႂႃႇမၼ်းႁူႉတေႁဵတ်းသင်ဢႃႈၼႃႇ ယူႇတၢင်းလင် ၸုမ်းယိပ်းၵွင်ႈၵၢင်ႇ ပၼ်ၵူၼ်းဝၢၼ်ႈၶၢႆယႃႈၵိၼ်ယႃႈ ၼႃႇ ၸုမ်းယိပ်းၵွင်ႈၵၢင်ႇ မၢင်ၸုမ်းၵေႃႈ မၼ်းဢမ်ႇၸႂ်ႈၵူႈၸုမ်း ဢမ်ႇၸႂ်ႈၵူႈၵေႃႉၵေႃႈၼႃႇ မၢင်ၸုမ်းၼႆႉ ပျီႇတူႉၸိတ်ႉၸိူဝ်းၼႆႉ ၵမ်ႈၼမ်ၼႆႉ ၶၢႆယႃႈၵၼ်သုၼ်ႇယႂ်ႇဝႃႈၼႃႇ ပွႆႇယႃႈၽေးၼႂ်းဝၢၼ်ႈၼႃႇ ပွႆႇယႃႈၽေးၼႂ်းဝၢၼ်ႈၼႂ်းဢိူင်ႇ ၵမ်းၼႆႉ ပေႃးၵူၼ်းမၵ်ႉယႃႈၼႆႉ ၶဝ်မိူဝ်းၺွပ်းၼႃႇ ၵူၼ်းၶၢႆယႃႈပဵၼ်ၸုမ်းယိပ်းၵွင်ႈၵၢင်ႇထႅင်ႈ ပေႃးယႃႈၽေးမႃးၼႆ ၵူၼ်းၼႃႈႁိူၼ်းၼၼ်ႉၵွႆဢႃႈ ၵမ်းၼႆႉ ယႃႈၼႆႉ ၽူဝ်မၼ်းၵေႃႈမၵ်ႉယႃႈ လုၵ်ႈၵေႃႈႁဵတ်းသိုၵ်း ၵမ်းၼႆႉ လုၵ်ႈဢွၼ်ႇထႅင်ႈၵေႃႉလဵၵ်ႉ လူဝ်ႇၶိုၼ်းၵျွင်း ၼၢင်းယိင်းၼႆႉ ဢမ်ႇၸၢင်ႈပိုင်ႈၽႂ် ၵမ်းၼႆႉ ပိုင်ႈၸဝ်ႈၽူဝ်ၵေႃႈၶီႈယႃႈ ပိုင်ႈလုၵ်ႈၵေႃႉယႂ်ႇၵေႃႈ ၵႂႃႇႁဵတ်းသိုၵ်းဢႃႈ မၢင်ၵေႃႉၵေႃႈ ႁဵတ်းမုၼ်ၸဝ်ႈပႅတ်ႈလႄႈ ဢမ်ႇၸၢင်ႈပိုင်ႈသင်မၼ်း လိူဝ်သေဝႃႈ မုၼ်ၸဝ်ႈႁဝ်း ၸဝ်ႈသၢင်ႇႁဝ်း ယွၼ်းမႃးၵေႃႈ လူဝ်ႇပၼ်ဢိူဝ်ႈ၊ မုၼ်ၸၢင်းႁဝ်း ယွၼ်းမႃးၵေႃႈ လူဝ်ႇမႅင်ႇဢိူဝ်ႈ၊ ၵေႃႉၵႂႃႇႁဵတ်းသိုၵ်း ယွၼ်းမႃးၵေႃႈ လူဝ်ႇမႅင်ႇဢိူဝ်ႈ၊ မီးၵေႃႉၵႂႃႇမိူင်းထႆးၼႆႉ ၶႅၼ်းဢိတ်းဢွၼ်ႇ တေလႆႈသူင်ႇငိုၼ်းမိူဝ်း၊ မၢင်ၵေႃႉၵေႃႈ မႃးယူႇမိူင်းထႆးၵေႃႈ လႆႈငိုၼ်းလႆႈတွင်းၵေႃႈ မီးၵေႃႈၼႃႇ၊ မႃးၵိၼ်ႁၢႆလၢႆၸၢႆႇသဵင်ႈ ၵိၼ်ၵျေႃႇလေႃႇၵေႃႉ ၶႂ်ႈဝႃႈ ဢမ်ႇပေႃးတူၺ်းထိုင်ၼႃႈႁိူၼ်း တူၺ်းထိုင်ပေႃႈမႄႈပီႈၼွင်ႉၵေႃႈ မီးၼမ်ၶႃႈၼေႃႈ။ တႄႇဝႃႈ ဢၼ်ၸိူဝ်းၼႆႉၼႆႉ ၵူၼ်းယိင်းၼႆႉ ပဵၼ်ဢၼ်ထူပ်းတၢင်းယၢပ်ႇလိူဝ်ပိူၼ်ႈမူတ်းဢႃႈ ၼႂ်းမိူင်းႁဝ်းၶႃႈၼေႃႈ။ တေႃႇပေႃး ၼႂ်းမိူင်းႁဝ်းၼႆႉ မၼ်းမီးတၢင်းလိူၵ်ႈၸိူင်ႉၼႆ ယႃႈၼႆႉမၼ်းလိူင်ၶႃႈၼေႃႈ၊ ယႃႈၼႆႉမၼ်းလိူင်ႁႅင်းၼႃႇ။ ၵမ်းၼႆႉ ပေႃးယႃႈလိူင်ဢႃႈၼႆ ၶဝ်ႁႃၺွပ်းဢႃႈ၊ ၵမ်းၼႆႉ ပေႃးႁူႉၵူၼ်းမၵ်ႉၼမ်ဢႃႈ ႁႃၺွပ်း၊ ပေႃးႁႃၺွပ်းဢႃႈ ဢဝ်ၽူဝ်ၶဝ်ၵႂႃႇ၊ ပေႃးသူမီးငိုၼ်းၵေႃႈ တေပွႆႇမိူဝ်းၶိုၼ်း၊ ပေႃးသူဢမ်ႇမီးငိုၼ်းၵေႃႈ ဢဝ်ၽူဝ်သူႁဵတ်းသိုၵ်း လၵ်ႉႁူဝ်ႉၽၼ်းဝႆႉၸိူင်ႉၼၼ်တႄႉ ဢမ်ႇၸၢင်ႈတေႃႉတၢင်ႇမႃး။ ဢၼ်ၼၼ်ႉၵေႃႈ ၶႃႈႁူဝ်ႉတီႈပႆႇလႆႈၽၼ်းၸိူင်ႉၼၼ် ဢမ်ႇတၼ်းလႆႈၵႂႃႇၽၼ်းၼေႃႈ။ ယွၼ်ႉပိူဝ်ႈ ၽူဝ်မၼ်းၵႂႃႇႁဵတ်းသိုၵ်းဝႆႉယဝ်ႉ ၺႃးပိူၼ်ႈၺွပ်းၵႂႃႇၶင် ဢဝ်ၵႂႃႇၶင်ဝႆႉၵေႃႈ ဢမ်ႇၸႂ်ႈဝႃႈ ႁႂ်ႈမၼ်းပႅတ်ႈယႃႈမၼ်းလႆႈၵႂႃႇၶင်ဢမ်ႇၸႂ်ႈၼႃႇ၊ ႁႂ်ႈမၼ်းဢဝ်ငိုၼ်းၵႂႃႇထုတ်ႇၼႃႇ။ ပေႃးမီးမေး လုၵ်ႈမေးမၼ်းမီးငိုၼ်း ဢဝ်ငိုၼ်းၼႆႉၵႂႃႇထုတ်ႇ ပွႆႇမႃးၶိုၼ်း ၶိုၼ်းမႃးၸပ်းယႃႈမိူၼ်ၵဝ်ႇ။ ယႃႈၼႆႉ မၼ်းမိူၼ်ၸိူင်ႉဝႃႈ မၼ်းၶဝ်ႈၼႂ်းသဵၼ်ႈလိူတ်ႈယဝ်ႉ မၼ်းဢမ်ႇလီလႄႈၼေႃႈ။ ၶွင်ၵူၼ်းၶၢႆၼႆႉ ၶွင်ၶဝ်မိူဝ်းၺွပ်းၼႃႇ ၵူၼ်းၶၢႆ ပေႃးမိူဝ်းၺွပ်း မိူဝ်းၺွပ်းၵူၼ်းၵိၼ်ၵၼ်လႄႈ ၵူၼ်းၶၢႆၼႆႉ မီးငိုၼ်းဢႃႈ၊ ပေႃးမီးငိုၼ်းယဝ်ႉၼႆ ၵေႃႉလႂ်မႃးဢဝ်ငိုၼ်းပၼ်မၼ်းၼႆ ပၼ်မၼ်းၶၢႆ။ ပၢႆၵႂႃႇဢဝ်ယႃႈၼႂ်းသိုၵ်းမႃးထႅင်ႈၵွၼ်ႇၼႃႇ၊ ဢဝ်ယႃႈၼႂ်းသိုၵ်းမႃးႁႂ်ႈၵေႃႈမႃးၶၢႆၸွမ်းဝၢၼ်ႈ။ မၼ်းႁူႉၼႃႇ ဝႃႈၵူၼ်းၼႂ်းဝၢၼ်ႈၶဝ်လူး ၶိူၼ်းလႂ်ၵိၼ်ယႃႈ ၵေႃႉလႂ်ၵိၼ်ယႃႈ ၵေႃႉလႂ်ဢမ်ႇၵိၼ်ယႃႈ မၼ်းႁူႉမူတ်းဢႃႈၼႃႇ။ ပေႃးမၼ်းႁူႉၸၵ်း မၼ်းၵေႃႈႁတ်းၶၢႆပၼ်ၼႃႇ။ ၵမ်းၼႆႉၵေႃႈၶၢႆ၊ ပေႃးၶၢႆဢဝ် ၵေႃႉၵိၼ်ယႃႈၵေႃႈသိုဝ်ႉယႃႈမႃး မၼ်းဢမ်ႇၶႂ်ႈမီးၵေႃႉ သမ်ႉၶႂ်ႈမီးၵူၼ်းၵိၼ်ၸွမ်းမၼ်း။ ပေႃးယႃႈၸဵပ်းၵေႃႈ မႃးၸၢမ်းတူၺ်းဢိတ်းလႄႈ ပဵၼ်ဝတ်းပဵၼ်ဢၼ် ၸၢမ်းတူၺ်းဢိတ်းဢွၼ်ႇလႄႈ ပဵၼ်ၶႆႈပဵၼ်ၼၢႆ ၶုတ်းတူၺ်းဢိတ်းလႄႈ ႁဵတ်းၼႆၵေႃႈ မၼ်းၵေႃႈၶႂ်ႈမီးၵေႃႉၶႃႈလူးၼႃႇ။ ပေႃးမီးၵေႃႉၵေႃႈၼႆ မၼ်းႁူႉၼႃႇ တီႈဢဝ်ယႃႈ ၵႂႃႇဢဝ်ယႃႈမႃးႁႂ်ႈၵိၼ်ႁႂ်ႈၶၢႆ ၵိၼ်ႁႂ်ႈၶၢႆ။ ၵူၼ်းယူႇႁိမ်းႁွမ်း ၸၢမ်းမၵ်ႉၸွမ်းမၼ်းၵႂႃႇထႅင်ႈႁႂ်ႈ ၵူၼ်းၽေးယႃႈၼမ်မႃး ၼမ်မႃးၵေႃႈၼႆ ၸုမ်းယိပ်းၵွင်ႈၵၢင်ႇ ၶဝ်ႈမႃးၺွပ်းၶႃႈ။ ပေႃးၸုမ်းယိပ်းၵွင်ႈၵၢင်ႇ ၶဝ်ႈမႃးၺွပ်းပုပ်ႉ ပေႃးမၼ်းထဝ်ႈ ဢဝ်လုၵ်ႈၸၢႆးမႃးပုတ်ႈလႄႈၼႆ ပေႃးမီးလုၵ်ႈၸၢႆးၼႃႇ မီးမိူင်းထႆးၵေႃႈလႆႈႁွင်ႉမိူဝ်း မီးမိူင်းၶႄႇၵေႃႈလႆႈႁွင်ႉမႃးၵေႃႈလႆႈ ဢဝ်မႃးလုၵ်ႈၸၢႆးမႃးပုတ်ႈလႄႈၼႆ ပေႃးဢဝ်မႃးပုတ်ႈၵေႃႈ ဢဝ်ၵူၼ်းထဝ်ႈၵႂႃႇလဵင်ႉဝူဝ်းလဵင်ႉၵႂၢႆး ဢဝ်ၵူၼ်းထဝ်ႈၵႂႃႇတဵၵ်းၼမ်ႉႁုင်ၶဝ်ႈဢေႃႈ ဢဝ်ၵူၼ်းထဝ်ႈၵႂႃႇပႂ်ႉယၢမ်းဢေႃႈ ဢဝ်ၵူၼ်းထဝ်ႈၵႂႃႇၶုတ်းလုၵ်းထႅၼ်ႈဢေႃႈ ၵမ်းၼႆႉ ပေႃးဢမ်ႇမီးၵူၼ်းပုတ်ႈဢေႃႈၵေႃႈ ၵမ်းၼႆႉ ၵူၼ်းထဝ်ႈၵေႃႈ ၸႂ်ဢမ်ႇ ၵူၼ်းဢၼ်ၵႂႃႇၼၼ်ႉၵေႃႈ ၸႂ်ဢမ်ႇလီဢမ်ႇလၵ်း ၵူၼ်းၶတ်းၼႃႈႁိူၼ်းႁဝ်းၵၼ်ၼေႃႈ။ ဢဝ်ၸႂ်ဢမ်ႇလီဢမ်ႇလၵ်း ႁႂ်ႈၸပ်းတၢင်းပဵၼ် ႁႂ်ႈတူၺ်းလွႆး တူၺ်းလွႆး တၢႆဢဝ်ၵမ်းၼၼ်ႉ။ ႁဝ်းၶႃႈမႃးလႆႈႁဵတ်းဝႆႉ 10 ပီၼႃႇ မိူဝ်ႈတၢင်းၼႃႇ။ မၼ်းမႃးတၼ်းထိုင် 10 ပီၵေႃႈ ပေႃးတေမိူဝ်းၶိုၼ်းဢဝ်ဝႃႈ ႁဵတ်းၼႆၵေႃႈ မိူဝ်ႈၸၢင်ႈမၼ်းတႄႉ တၼ်းထိုင် 10 ပီၵေႃႈ မိူဝ်းဝႃႈၼႆ ၶႂ်ႈမိူဝ်းၼႃႇ။ ၵမ်းၼႆႉ 10 ပီပူၼ်ႉမႃးၼေႃႈ၊ 10 ပီပူၼ်ႉမႃး 20 ပီယဵပ်ႇၶဝ်ႈၼႃႇ ၵမ်းၼႆႉၼႃႇ ၸၢင်ႈမိူဝ်း ယွၼ်ႉဝႃႈ လုၵ်ႈၵေႃႈလူဝ်ႇတူၺ်းၼေႃႈ၊ လုၵ်ႈၵေႃႈလူဝ်ႇသူင်ႇလူဝ်ႇသိူမ်၊ လုၵ်ႈဢွၼ်ႇႁဝ်းၼႆႉ ၼိုင်ႈမၼ်းယႂ်ႇမႃးတိၵ်းတိၵ်း ဢႃႇယုယႂ်ႇမႃးတိၵ်းတိၵ်းၵေႃႈ ႁူင်းႁဵၼ်း ၵႃႈႁူင်းႁဵၼ်းၵေႃႈ သုင်မႃးတိၵ်းတိၵ်းၶႃႈလူးၼႃႇ။ ၵမ်းၼႆႉ ပေႃးဝႃႈၶႂ်ႈႁႂ်ႈမၼ်းလႅတ်းလိူဝ်ၵဝ်ႇၵေႃႈ ဢဝ်ပွႆႇႁူင်းႁဵၼ်းဢေႇၵၸူၼ်းၼႆႉ ႁူင်းႁဵၼ်းၵူၼ်းမီးၼႆႉ သဵင်ႈငိုၼ်းၼမ်ထႅင်ႈၵမ်းၼႆႉ ၸၢင်ႈမိူဝ်းၵမ်းၼႆႉ။ လုၵ်ႈမၼ်းၸၢင်ႈမိူဝ်းႁွင်ႉပေႃႈႁွင်ႉမႄႈမႃး၊ ပေႃႈမႄႈမၼ်းမႃး ၸၢင်ႈမိူဝ်းႁွင်ႉပူႇႁွင်ႉၼၢႆးမႃး၊ ၵမ်းလိုၼ်းၵိုတ်းၵူၼ်း ပေႃးၵိုတ်းၵေႃႈၵိုတ်းၵူၼ်းထဝ်ႈ ပေႃးဢမ်ႇၵိုတ်းၵူၼ်းထဝ်ႈၵေႃႈ ဢမ်ႇၵိုတ်းၽႂ်ဢႃႈ။ ၵမ်းၼႆႉ သူၼ်ဢၼ်ႁႃးၵေႃႈ ၽၢၵ်ႇဝႆႉပၼ်ႁိူၼ်းၼႆႉဢေႈ၊ ႁိူၼ်းဢၼ်ႁႃးၵေႃႈ ၽၢၵ်ႇဝႆႉပၼ်ၵေႃႉၼႆႉတူၺ်းဝႆႉဢေႈ၊ ႁႆႈၼႃးဢၼ်ႁႃးၵေႃႈ ၽၢၵ်ႇဝႆႉပၼ်ၵေႃႉၼႆႉတူၺ်းဝႆႉၼႆ လိူဝ်သင်ဢဝ်ၵမ်းၼၼ်ႉ သွင်ႇမိူင်းပိူၼ်ႈမူတ်းဢႃႈ။ ဢၼ်ၸိူဝ်းၼႆႉ ၽႂ်သုမ်းဢႃႈ၊ တႆးသုမ်းၶႃႈၼႃႈ။ จะมีวิธีแก้ยังไงၼႆဝႃႈ ပီႈၼွင်ႉၶဝ်ဝႃႈ จะมีวิธีแก้ยังไงคะ ၼႆဝႃႈ။ လၢႆးၵႄႈမၼ်းတႄႉ ဢမ်ႇယၢပ်ႇၶႃႈၼႃႈ။ ၸုမ်းယိပ်းၵွင်ႈၵၢင်ႇတႆး ၽွမ်ႉၵၼ်ပဵၼ်ၼမ်ႉၼိုင်ႈသဵင်လဵဝ်၊ ႁဵတ်းသိုၵ်းၵေႃႈ ၽွမ်ႉႁဵတ်းတင်းမိူင်း၊ ႁဵတ်းၵူႈႁိူၼ်း ႁဵတ်းၵူႈၵေႃႉ ပေႃးႁဵတ်းသိုၵ်းၵေႃႈၼႃႈ။ ဢၼ်ၵူၼ်းႁဵတ်းသိုၵ်းၵေႃႈ ႁဵတ်းၶဝ်ႈႁဵတ်းၽၵ်း ၸွႆႈထႅမ်တပ်ႉသိုၵ်းၶဝ် ဢၼ်ၼၼ်ႉ တေၵႄႈလႆႈၶႃႈ။ ၶႃႈယုမ်ႇဝႃႈ ဢမ်ႇမီးၽႂ်ၶႂ်ႈမႃးၶီႈၶႃႈၽႂ်ၶႃႈၼေႃႈ မိူင်းပိူၼ်ႈၼႆႉၼႃႈ။ ၵူၺ်းၵႃႈ ၵႂႃႇႁဵတ်းသိုၵ်းၵေႃႈ သမ်ႉၵႂႃႇၼွၼ်းပႂ်ႉၵွမ်ႇၵွင်ႈၼႆ ၼွၼ်းပႂ်ႉယၢမ်း ၼွၼ်းပႂ်ႉထွမ်ႇ ၸၵ်းၶေႃႈမႅင်းယႂ်ႇႁွင်ႉၼႆလႄႈ ဢမ်ႇလႆႈသင်မႃးၼႃႈ။ တႄႇဝႃႈ ၵူၼ်းမိူင်းဢွၼ်ၵၼ်ပၢႆႈ ႁႅင်းသိုၵ်းၶဝ်ၵေႃႈ မီးယူႇႁင်းၽၢႆမၼ်း မီးၵူႈႁူၺ်ႈ မီးၵူႈလွႆဢႃႈ။ ၵူၺ်းၵႃႈ ဢမ်ႇၽွမ်ႉၵၼ် ယူႇၵႂႃႇၼႂ်းထိူၼ်ႇၼႂ်းပႃႇ လုၵ်ႈၼွင်ႉတပႄးၶဝ် ၵိၼ်ယွတ်ႈၽၵ်းယွတ်ႈယိူဝ်ႈ ႁူဝ်ယူး လီတွင်တူၺ် ယွၵ်ႇၵူၺ်ႈ ပေႃးၶၢဝ်းၼႆႉၵေႃႈ ၼေႃႇမႆႉ ႁႆႈဝႃႈၶႂ်ႈသဵင်ႈဢႃႈ ၼႃႈ ပေႃးၶႂ်ႈတႅၼ်းတီႈယူႇတွၼ်ႈ တီႈယူႇတွၼ်ႈ တီႈယူႇၸွၼ်ႈဝႆႉယဝ်ႉၼႃႈ ၵိၼ်ၽၵ်းယိူဝ်ႈၼၢင်းၶဵဝ် ၵိၼ်ဢၼ်ယူႇၼႂ်းထိူၼ်ႇၼႂ်းပႃႇၵမ်းၼႃႇဝႃႈ ၼႆဝႃႈ မီးၽႂ်မႃးတူၺ်းထိုင်ၶႃႈၼႃႈ ၼႃႈ ၵူၼ်းမိူင်းၵေႃႈ ဢမ်ႇတၼ်းၸွႆႈ ဢၼ်မီးၵေႃႈ လူဝ်ႇၵႂႃႇယူႇမိူင်းယႂ်ႇမိူင်းလူင်တႄႉ မၼ်းမီးငိုၼ်းဢဝ်ၵမ်း ၵႂႃႇယူႇယၢၼ်ႇၵုင်ႇ ၼေႇပျီႇတေႃႇ တွင်ႇၵျီး ပိူၼ်ႈၵႂႃႇယူႇမိူင်းလႂ် တီႈလွတ်ႈၽေးပိူၼ်ႈၵႂႃႇတႄႉ မၼ်းမီးငိုၼ်း ပိူၼ်ႈဝႆႉႁိူၼ်းသွင်သၢမ်လင် ဝၢၼ်ႈၼွၵ်ႈၼႃးပၢင်ၼႆႉ ပိူၼ်ႈဝႆႉတႃႇႁဵတ်းၵိၼ်မိူၼ်ၵၼ် ဝၢၼ်ႈၼွၵ်ႈၼႃးပၢင်ၼႆႉ ပိူၼ်ႈဝႆႉတႃႇႁဵတ်းႁႆႈႁဵတ်းၼႃးႁဵတ်းသူၼ်ပိူၼ်ႈၼႆႉ ပေႃးၶၢဝ်းသိုဝ်ႉၶၢဝ်းသင်မႃးၵေႃႈ ဢဝ်ငိုၼ်းဢွၵ်ႇမႃးႁပ်ႉသိုဝ်ႉသူင်ႇၵႂႃႇ ဢၼ်ပိူၼ်ႈမီးငိုၼ်းၼႆႉ ပိူၼ်ႈၵေႃႈယူႇၼႂ်းဝဵင်းဢႃႈၼႃႈ ဢမ်ႇမီးငိုၼ်းၼႆႉ ဢမ်ႇၸၢင်ႈႁဵတ်းၶႃႈလႄႈၼႃႈ ယူႇၼႂ်းဝဵင်း သိုဝ်ႉၵိၼ်ၶဝ်ႈၵိၼ်ၽၵ်းၵူႈတႃ ဢမ်ႇၸၢင်ႈႁဵတ်းၶိုင် ၵေႃႈၵႃႈလႆႈႁႃလွၵ်းလၢႆးၶဝ်ႈမိူင်းထႆး ၸုၼ်ႉတႄႉတႄႉဝႃႈဝႃႈ ၶဝ်ႈမိူင်းထႆးၵႂႃႇ ပွႆႇပေႃႈမႄႈၵူၼ်းထဝ်ႈတုၵ်ႉၶ တၢင်းလင်ၵေႃႈမီးၼမ်ၶႃႈၼႃႈ။ ဢၼ်ၼႆႉ ပေႃးဢၢတ်ႈၸၢတ်ႈပၢၼ်ၵူၼ်းမိူင်းတႆးၶႃႈ ထူပ်းမႃးၶႃႈၼေႃႈ ထူပ်းမႃးၺႃးၸေးဢဝ်ၶႃႈၼေႃႈ။ ဢၼ်ၸိူဝ်းၼႆႉ ဢၼ်ၼၼ်ႉ မၢင်ၵေႃႉၵေႃႈ ၽူဝ်မေးမေးမႃးပႅတ်ႈၵၼ်ၼႆ ပီႈပီႈၼွင်ႉၼွင်ႉမႃးၵေႃႈ မႅၼ်ႈၵၼ်ၼႆ ႁဵတ်းၼႆၵေႃႈ မီးၼမ်ၶႃႈၼေႃႈ။ ၽိတ်းၵၼ် ၵမ်းၼႆႉ ပေႃႈမႄႈမႃးယူႇၵေႃႈ ၵေႃႈၶႂ်ႈလဵင်ႉမႂ်း ဢမ်ႇၶႂ်ႈလဵင်ႉ ႁဵတ်းၼႆၵေႃႈ မီးၼမ်မႃးၼေႃႈ။ ၸႂ်ႈဝႃႈ ၵူႈၵေႃႉၵေႃႈ မၼ်းမႃးႁဵတ်းၵိၼ်ႁႃၵိၼ်လဵင်ႉတွင်ႉ မၼ်းထူပ်းတၢင်းယၢပ်ႇၶႃႈၼေႃႈ။ မၢင်ၵေႃႉၵေႃႈဝႃႈ ၵဝ် ပေႃႈမႄႈႁဝ်းၼႆႉ ယူႇၸွမ်းၵဝ် မႂ်းလူဝ်ႇလဵင်ႉၸွႆႈမႃး။ မၢင်ၵေႃႉဝႃႈ ၽူဝ်ၶႂ်ႈပၼ်မေး ဢမ်ႇၶႂ်ႈမႅင်ႇၵမ်းၼႆႉ၊ မၢင်ၵေႃႉ မေးၶႂ်ႈပၼ်ၽူဝ် ဢမ်ႇၶႂ်ႈပၼ်ၵမ်းၼႆႉ ၽိတ်းၵၼ်ထႅင်ႈၼႃႈ။ ၵူၼ်းထဝ်ႈၵေႃႈ ယူႇၼႂ်းၵႄႈသူၼႆႉ ယူႇယၢပ်ႇၼႃႇမႂ်း၊ ၵဝ်ၶႂ်ႈမိူဝ်းၵူၺ်းဝႃႈ ၵဝ်ၶႂ်ႈမိူဝ်းၵူၺ်းဝႃႈၼႃႈ။ ၵူၼ်းထဝ်ႈၵေႃႈ မိူဝ်းၵေႃႈမိူဝ်း ၽူႈဝႃႈတၢင်းၶႂ်ႈမိူဝ်းၵူၺ်း ဢမ်ႇၸၢင်ႈမိူဝ်းၼႃႈ၊ မိူဝ်းတႄႉမိူဝ်းလႆႈဢႃႈ၊ ၵူၺ်းၵႃႈ တႃႇတေမိူဝ်းယူႇၼၼ်ႉ မီးႁႅင်းႁဵတ်းၵၢၼ်ဢႃႈ၊ မီးၽႂ်တူၺ်းထိုင်ၼႃႈတၢင်းလင် မိူဝ်းတုၵ်ႉၶၵမ်းၼႃႈ ၼႃႈ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ၵူၼ်းထဝ်ႈၵေႃႈ ၵႃႈလႆႈတုၵ်ႉၶ ယူႇမိူင်းၼႆႉ ၶၢမ်ႇၵၼ်ၵႂႃႇ ဢဝ်ၸႂ်ၵူဝ်ၸႂ်ႁႄ ၵမ်းဝႃႈ တမ်းရူတ်ႇတေၶဝ်ႈတီႈႁွင်ႈသဝ်းႁွင်ႈထႅဝ်တီႈၼႆႈဝႃႈ တေႃႇမေႃႇတေၵူတ်ႇတေထတ်းတီႈၼၼ်ႈတီႈၼႆႈဝႃႈၼႆ ၶဝ်တႄႉ ဢမ်ႇၶဝ်ႈတီႈတႄႉ ဢမ်ႇႁူႉၶၢင်မၢၼ်ႈတၢင်းဢႃႈၼေႃႈ။ ၵူၼ်းထဝ်ႈၵေႃႈ ဢဝ်ၵူဝ် ဢဝ်ဢၼ်ၵၼ်ၵူဝ် မၢင်ၵေႃႉၵေႃႈ ယူႇဢမ်ႇလီၵိၼ်ဝၢၼ် ဢဝ်ၸႂ်ၵူဝ်ၼမ်ႁႅင်းၼႃႇလၢႆၵေႃႈ ယူႇဢမ်ႇလီၵိၼ်ဝၢၼ် တေႃႇလႂ်တေႃႇလႂ် ၵမ်းၵေႃႈ ႁၢပ်ႇၶဝ်ႈပႆသၢင်ႈၶႅင်ႈဝႆႉ ၵမ်းၵမ်းဝႃႈ ထဝ်ႈၼၼ်ႉတၢႆတီႈၼႆႈဝႃႈ ထဝ်ႈၼႆႉတၢႆတီႈၼၼ်ႈဝႃႈၼႆ ၵေႃႈႁၢႆလၢႆၵႂႃႇတီႈလဵဝ် ၵူၼ်းႁဝ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ဢၼ်ၸိူင်ႉၼၼ်ၼႆႉ သင်ၸိူဝ်ႉ ပေႃးဝႃႈ ၵူၼ်းသိုၵ်းလႄႈ ၵူၼ်းႁဵတ်းၵၢၼ်မိူင်းႁဝ်း ပွင်ႇၸႂ်လီလီၼႆႉ မၼ်းလီႁူမ်ႈၵၼ်ၼေႃႈ။ ပဵၼ်ႁိုဝ်ၵေႃႈ ႁဝ်းတေႃႇသူႈတူၺ်းၵမ်း ႁူမ်ႈၵၼ်ၼႆ တေႃႇသူႈတူၺ်း ပွၵ်ႈၼႂ်းၸၢတ်ႈပၢၼ်ႁဝ်းၼႆႉ ပေႉဢမ်ႇပေႉဝႆႉသေၵွၼ်ႇ။ ၵူၺ်းၵႃႈ ႁဝ်းယင်းဢၢၼ်းတေပေႉ ႁဝ်းလူဝ်ႇၽွမ်ႉၵၼ်ၵွၼ်ႇ။ ၼင်ႇႁိုဝ်ၵူၼ်းမိူင်းႁဝ်း တေဢမ်ႇၶႂ်ႈပၢႆႈ၊ ၼင်ႇႁိုဝ်ၵူၼ်းမိူင်းႁဝ်း ပေႃးတေၸုၼ်ႉ ၵိုင်ႇတၢင်းၸုၼ်ႉၼႃႇ ပေႃးၸုၼ်ႉၵွၼ်ႇၼႃႇ။ မိူဝ်ႈလဵဝ်ၼႆႉ ၸုၼ်ႉၼႆႉ ဢမ်ႇၵိုင်ႇတၢင်းၸုၼ်ႉၶႃႈလႄႈ ၼႃႇ။ ၸုၼ်ႉၵေႃႈ ၸုၼ်ႉဢဝ်လုၵ်ႈၸၢႆးၵေႃႈ ႁဵတ်းသိုၵ်းၵေႃႈၼႆ မိူဝ်ႈတူၵ်းလူင်းၵၼ်ၵႂႃႇ 5 ပီ ပေႃးတူၵ်းလူင်းၵႂႃႇ 5 ပီ ပေႃးထိုင် 5 ပီမႃး ဢိင်ၶဝ်ႈၼႃႈသိုၵ်းႁေ ၵမ်းၼႆႉ လၢႆးငၢၼ်းၶိုၼ်ႈမႃးတၢင်းၼိူဝ် တၢင်းၼိူဝ်ၵေႃႈ ဢမ်ႇႁပ်ႉႁူႉ ဢမ်ႇပွႆႇမိူဝ်း ပေႃးမႂ်းၶႂ်ႈမိူဝ်းၵေႃႈ ဢဝ်ပီႈမႂ်းမႃးပုတ်ႈဢႃႈ၊ ပေႃးမႂ်းၶႂ်ႈမိူဝ်းၵေႃႈ ဢဝ်ၼွင်ႉမႂ်းမႃးပုတ်ႈဢႃႈၼႆ ၵေႃႉၼႆႉ ႁႂ်ႈသိုၵ်းၵေႃႈ တုၵ်ႉၶၼႆ သိုၵ်းၵေႃႈ ၵမ်းၼႆႉ ဢမ်ႇလႆႈမိူဝ်းၼႃႈ။ တေတိုၵ်းၵေႃႈ ပႆႇပေႉပိူၼ်ႈ ပႆႇၸၢင်ႈတိုၵ်း၊ ၵူၼ်းလူင်ၵေႃႈ ပႆႇပၼ်တိုၵ်း တိုၵ်းၵေႃႈ ဢမ်ႇပေႉ ယူႇၵႂႃႇ လုၵ်ႈၵေႃႈ သွမ်ႇသွမ်ႇသီသီ ၵမ်းဝႃႈ ၶႂ်ႈၵိၼ်ဢၼ်ၼၼ်ႉၼႃႇ ၵမ်းဝႃႈ ၶႂ်ႈၼုင်ႈဢၼ်ၼႆႉ။